မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉ ၵူႈၵေႃႉၵူႈၶႃႈ တႆးၵေႃႉႁၵ်ႉၵူႈၵေႃႉၼႃႇ ႁၵ်ႉလႄႈၼပ်ႉထိုဝ်ၵူႈၵေႃႉ။ မိူဝ်ႈၼႆႉ ႁဝ်းတေပၼ်သူပဵၼ်သထေး မိူဝ်ႈၼႆႉၼႃႇ။ မႂ်ႇသုင်ၵၼ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးတွၼ်ႈၵၼ် ႁႂ်ႈပဵၼ်သထေးၼႃႇ ႁႂ်ႈပဵၼ်သထေးလူင် ႁႂ်ႈမီးငိုၼ်းမီးၶမ်းၼမ်ၼမ်။ မိူဝ်ႈၼႆႉ လႆႈမႃးမၢႆၽူင်းမႂ်ႇ မိူဝ်ႈၼႆႉ လၢတ်ႈၵၼ် ဢဝ်ၸေႈႁေ ဢဝ်ၵမ်တႅမ်ႈႁေ ဢဝ်မႃးၸွမ်းၼႃႇ။ မိူဝ်ႈၼႆႉ တေလႆႈတႅမ်ႈဝႆႉၼမ်ၼမ်ဢႃႈ မိူဝ်ႈၼႆႉၼႃႇ။ ပေႃးၽႂ်မႃးတူၺ်းၼႆၵေႃႈ တေလႆႈပဵၼ်သထေး မိူဝ်ႈၼႆႉတႄႉ။ ၵူၼ်းမႃးတူၺ်း ၵူၼ်းၶဝ်ႈမႃးတူၺ်းၼႆႉ တေလႆႈပဵၼ်သထေး။ မိူဝ်ႈၼႆႉ တေမႃးပၼ်ၼမ်ႇပၢတ်ႈၽူင်းသထေးၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် မႃးထၢမ်ဝႃႈ တူဝ်လႂ် တူဝ်လႂ် ႁဝ်းတေသိုဝ်ႉၸိူင်ႉႁိုဝ် ႁႂ်ႈမီးငိုၼ်းၼမ်ၼႆၼေႃႈ။ ႁဝ်းတေသိုဝ်ႉတူဝ်လႂ် ႁႂ်ႈမီးငိုၼ်းၼမ်ၼႆ မိူဝ်ႈၼႆႉ ႁဝ်းလိူၵ်ႈမႃးတူဝ်မီးငိုၼ်းၼႃႇ ႁႃသိုဝ်ႉလႆႈၵူႈတီႈၼႃႇ ၵေႃႈသိုဝ်ႉလႆႈၵူႈတီႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၶုၼ်းၼမ်ၼမ်ၼႃႇ တီႈၵူတ်းထုၵ်ႇၸႂ်ၼႆႉ ၶွပ်ႈၶုၼ်းၼမ်ၼမ်ၼႃႇ။ ၼဵၵ်းထုၵ်ႇၸႂ် ၼဵၵ်းထုၵ်ႇၸႂ် ၼႆႉ ယုၵ်ႉမိုဝ်းၶိုၼ်ႈႁႂ်ႈၼၼ်ႉၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၼႃႇ ၶွပ်ႈၶုၼ်းၼမ်ၼမ်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ တႆးၵေႃႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉတႄႉ ႁႃၸေႈႁေ တင်းၵမ်တႅမ်ႈႁေၼႃႇ တင်းၸေႈတင်းၵမ်တႅမ်ႈ ႁႃမႃးဝႆႉၼႃႇ။ မိူဝ်ႈၼႆႉတႄႉ ပၼ်မၢႆၽူင်းသထေးၼႃႇ ပၼ်ၵူႈၵေႃႉၼႃႇ တေပၼ်ၵူႈၵေႃႉ မိူဝ်ႈၼႆႉ ႁႂ်ႈၵူၼ်းဢၼ်ၸႂ်ႉမၢႆၽူင်းၼႆႉ ပဵၼ်သထေးၵူႈၵေႃႉၼႃႇ ႁႂ်ႈမီးငိုၼ်းမီးၶမ်းၼမ်ၼမ်ၵူႈၵေႃႉ ႁႂ်ႈပဵၼ်လဝ်ႈပၢၼ်းလူင်ၼႃႇ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈမီးငိုၼ်းမီးၶမ်းၼမ်ၼမ် မီးႁိူၼ်းမီးယေး မီးလၢၼ်ႉၵႃႉယႂ်ႇယႂ်ႇ မီးသူၼ်ၵႂၢင်ႈၵႂၢင်ႈ မီးႁိူၼ်းၵႂၢင်ႈၵႂၢင်ႈ မီးလူတ်ႉမီးၵႃး မီးလၢၼ်ႉၵႃႉလၢၼ်ႉၶၢႆလီလီ မီးလွင်ႈသိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် မီးၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင် မီးပၢႆးယူႇလီၶႅမ်ႉၼႃႇ မီးၶွပ်ႈၶူဝ်း မီးၼႃႈႁိူၼ်းမူၼ်းလီၼႃႇ မီးတၢင်းႁၵ်ႉလီၼႃႇ။ မိူဝ်ႈၼႆႉတႄႉလႆႈ ၼမ်ႇပၢတ်ႈၽူင်းဢၼ်လီလီဢႃႉၼႃႇ။ ဢၼ်ႁၼ်တၢင်းလင်ၼႆႉ ပဵၼ်ၽိူၼ်ၶူးလုင်းသြႃႇၼႃႇ။ ဢၼ်ၼႆႉ မိူဝ်ႈၼႆႉမႃးၶၢႆႉမႃးတီႈႁွင်ႈၶူးၼႃႇ ႁွင်ႈၶူး တီႈလုင်းသြႃႇႁဵတ်းၵၢၼ်ၵူႈဝၼ်းၵူႈဝၼ်းၼႆႉၼႃႇ။ ၼႆႉ ႁွင်ႈၶူး ႁွင်ႈၽြႃး ဢၼ်ၼႆႉတႄႉ ပဵၼ်ႁွင်ႈၽြႃး ႁွင်ႈၶူး ၼႂ်းႁွင်ႈၼႆႉလႄႈၼႃႇ ႁွင်ႈၶူး ႁွင်ႈၽြႃးၵူၺ်းၼႃႇ။ မိူဝ်ႈၼႆႉ ၶဝ်မႃးၼႂ်းႁွင်ႈၽြႃး မႃးၼႂ်းႁွင်ႈၶူးႁေ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼေႃႈ။ ပႃးၵမ်တႅမ်ႈ ပႃးၸေႈမႃးၼေႃႈ။ မႃးၼမ်မႃးလူးၼႆႉၼႃႇ။ ပေႃးမႃးၼမ် ႁဝ်းၵေႃႈတေပၼ်ဢဝ်ၵူၺ်းၼႃႇ။ ပၼ်ဢဝ် တႅမ်ႈဝႆႉၼႃႇ။ တႅမ်ႈႁေၵေႃႈ ႁႃသိုဝ်ႉၶႃႈလႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၼႃႇ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးယဝ်ႉၶႃႈ ပေႃႈမႄႈပီႈၼွင်ႉၶဝ် တႆးၵေႃႉႁၵ်ႉၵူႈၵေႃႉ တီႈႁၵ်ႉလႄႈၼပ်ႉထိုဝ်ၵူႈၵေႃႉၵူႈၵူၼ်းၶႃႈ။ တႅမ်ႈဝႆႉၶႃႈၼႃႇ။ တႅမ်ႈဝႆႉယဝ်ႉၵေႃႈ ၵႂႃႇႁႃသိုဝ်ႉၶႃႈၼႃႇ။ ၼႆႉ မႃးလႄႈၼႃႇ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် တႅမ်ႈဝႆႉၶႃႈၼေႃႈ။ ဢၼ်ၼႆႉ မၢႆၽူင်းမီးငိုၼ်း မၢႆၽူင်းမီးငိုၼ်းမီးၶမ်းၼႃႇ၊ ၼမ်ႇပၢတ်ႈၽူင်းမီးငိုၼ်းမီးၶမ်းၼႃႇ၊ မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈၼႃႇ မီးငိုၼ်းမီးၶမ်းၼႃႇ။ ၵူၼ်းမိူင်းထႆးၼႆႉ ပိူၼ်ႈဝႃႈ ပိူဝ်းထူဝ်း ดึงดูดเงิน ၼၼ်ႉၼႃႇ၊ ပိူဝ်းထူဝ်းဢၼ်မီးငိုၼ်းၼမ်ၼႃႇ ၼႃႇ ၵႂၢမ်းမိူင်းၼႆႉတႄႉ တူၺ်းလႆႈႁႃႉၼႆႉ ႁႂ်ႈၼႆႉမႃးၼႃႇ ႁႃႉ။ ၸွင်ႇပဵၼ်ၽွၼ်းၶႃႈၵၼ်ၼႆႉ ႁႃႉ။ ၵမ်းၼႆႉ တႅမ်ႈပဵၼ်ၽွၼ်းယဝ်ႉၼေႃႈ။ တႅမ်ႈႁႂ်ႈပၼ်ၼႆၵေႃႈ တႅမ်ႈဝႆႉၼႃႇ။ 232332 ၼႃႇ၊ 23 ၵေႃႈလႆႈ 32 ၵေႃႈလႆႈၼႃႇ၊ 23 ၵေႃႈလႆႈ 32 ၵေႃႈလႆႈ လီမိူၼ်ၵၼ်ၶႃႈၼႃႇ။ မီးငိုၼ်းမီးၶမ်း မီးမဵတ်ႉတႃႇလီ တၢင်းႁၵ်ႉလီ မီးငိုၼ်းမီးၶမ်းၼေႃႈ။ 3223 ၼႃႇ လႆႈမိူၼ်ၵၼ်ၼႃႇ။ 32 ၵေႃႈလႆႈ 23 ၵေႃႈလႆႈၶႃႈၼေႃႈ။ 2442 ၶႃႈ၊ 2442 ၼႃႇ၊ 24 ၵေႃႈလႆႈ 42 ၵေႃႈလႆႈ မီးငိုၼ်းမီးၶမ်းမိူၼ်ၵၼ်ၶႃႈၼႃႇ။ မီးငိုၼ်းမီးၶမ်း မီးတၢင်းႁၵ်ႉလီ မဵတ်ႉတႃႇလီ မီးငိုၼ်းမီးၶမ်းၶႃႈ။ 2442။ 3663 ၼႃႇ၊ 3663၊ 36 ၵေႃႈလႆႈ 63 ၵေႃႈလႆႈၼႃႇ၊ မီးငိုၼ်းမီးၶမ်းမိူၼ်ၵၼ်ၶႃႈ။ 36 ၵေႃႈလႆႈ 63 ၵေႃႈလႆႈၼေႃႈ။ မီးမဵတ်ႉတႃႇလီ မီးငိုၼ်းမီးၶမ်းၼႃႇ၊ ငိုၼ်းၶမ်းၵေႃႈၼမ် မဵတ်ႉတႃႇၵေႃႈလီၼေႃႈ။ 3663။ 4664 ၼႃႇ၊ 4664၊ မီး 46 ၵေႃႈလႆႈ မီး 64 ၵေႃႈလႆႈ ဢၼ်ၼႆႉၼႃႇ မဵတ်ႉတႃႇလီ မေႃၵျေႃႇ မေႃပျေႃႇ မေႃသိူဝ်း မေႃဢုပ်ႇ မေႃလၢတ်ႈ ပေႃးၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼေႃႈ။ 4664 ၶႃႈၼေႃႈ။ ဢၼ်ၼႆႉ သၢမ်တူဝ်ၶႃႈ၊ သၢမ်တူဝ် သၢမ်တူဝ်ၼႃႇ တႅမ်ႈထႅင်ႈထႅဝ်ၶႃႈ။ ဢၼ်ၼႆႉ သၢမ်တူဝ် 636 ၼႃႇ၊ 636 636 ၼႃႇ၊ 635 635 635 ၼႃႇ။ ဢၼ်ၼႆႉၵေႃႈ မီးငိုၼ်းမီးၶမ်း မီးငိုၼ်းမီးၶမ်း မဵတ်ႉတႃႇလီ မီးငိုၼ်းမီးၶမ်းၼမ်ၼႃႇ။ 632 ၼႃႇ၊ 632 ဢၼ်ၼႆႉၵေႃႈ မဵတ်ႉတႃႇလီ တၢင်းႁၵ်ႉလီ မီးငိုၼ်းမီးၶမ်းၶႃႈ။ 632။ 623 ၼႃႇ၊ 623 ဢၼ်ၼႆႉၵေႃႈလီၶႃႈ။ 623 မေႃလၢတ်ႈမေႃၸႃၼႃႇ။ 62 ၼႆႉ မေႃလၢတ်ႈမေႃၸႃ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ။ 23 ၼႃႇ၊ 623 မဵတ်ႉတႃႇလီၶႃႈ၊ မဵတ်ႉတႃႇလီ မီးငိုၼ်းမီးၶမ်း။ 639 ၶႃႈ၊ 639 639 ၼႆႉၵေႃႈလီၶႃႈ။ 639 ၼႆႉ တၢင်းႁၵ်ႉၵေႃႈလီ။ 639 ၼႆႉ ၵႆႉၵႆႉပွၵ်ႈထီႇၼႃႇ၊ ၵႆႉၵႆႉပွၵ်ႈထီႇ။ ပေႃးၽႂ်သိုဝ်ႉမၢႆၽူင်း 639 ၸႂ်ႉၼႆၵေႃႈ ၵႆႉၵႆႉပွၵ်ႈထီႇၶႃႈ။ ၵႆႉပွၵ်ႈထီႇ ထီႇတင်း ထီႇလူင်ၵေႃႈလႆႈၼႃႇ၊ ထီႇဢၼ်ပိူၼ်ႈၶၢႆသၢမ်တူဝ်ၵေႃႈလႆႈၼႃႇ။ 639 ၼႆႉ ၵႆႉပွၵ်ႈထီႇၶႃႈ။ လႄႈၵေႃႈ မီးငိုၼ်းမီးၶမ်းၼႃႇ၊ မဵတ်ႉတႃႇလီ တၢင်းႁၵ်ႉလီ မီးငိုၼ်းမီးၶမ်း ဢဝ်ၵႆႉပွၵ်ႈထီႇၶႃႈ။ 536၊ 536 ၼႆႉ လီၵျႃႉၶႃႈ။ 536 ၼႆႉ ႁႃႈၼႆႉ ပွင်ႇဝႃႈ ပိင်ႇၺႃႇ၊ သၢမ်ၼႆႉ ပွင်ႇဝႃႈ လႅတ်း ႁတ်းႁၢၼ်၊ ႁူၵ်းၼႆႉ ပွင်ႇဝႃႈ မၢၵ်ႈမီး မီးမဵတ်ႉတႃႇ မီးငိုၼ်းမီးၶမ်းၼႃႇ ႁူၵ်းၼႆႉၼႃႇ။ 536 ၼႃႇ၊ 536၊ 536 ၼၼ်ႉလႆႈလီၵျႃႉၶႃႈၼေႃႈ။ 236 ၼႃႇ၊ 236၊ 236 ၼႆႉ မဵတ်ႉတႃႇလီ တၢင်းႁၵ်ႉလီ မီးငိုၼ်းမီးၶမ်း၊ လၢတ်ႈသင်ၵေႃႈပဵၼ်ငိုၼ်းၼႃႇ၊ လၢတ်ႈသင်ၵေႃႈလႆႈငိုၼ်း လၢတ်ႈသင်ၵေႃႈပဵၼ်ငိုၼ်းၼႃႇ၊ လီၵျႃႉၶႃႈ။ 236 ၼႃႇ၊ 236၊ 236။ 646 ၼႃႇ၊ 646၊ 646 ၼႆႉ ႁူၵ်းၼႆႉ ပွင်ႇဝႃႈ ႁဵတ်းသင်ၵေႃႈ ငၢႆႈၵူႈမဵဝ်း။ ႁူၵ်းၼႆႉ ပဵၼ်မဵတ်ႉတႃႇ မီးငိုၼ်းမီးၶမ်းၼႃႇ။ ႁူၵ်းၼႆႉ မီးငိုၼ်းမီးၶမ်း မီးမဵတ်ႉတႃႇ။ သီႇၼႆႉ မေႃလၢတ်ႈမေႃၸႃၼႃႇ မေႃဢုပ်ႇမေႃလၢတ်ႈ။ 646 ၼႆႉ ပွင်ႇဝႃႈ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼေႃႈ၊ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ လီၵျႃႉၶႃႈ။ 663 ၼႃႇ၊ 663။ ဢၼ်ၼႆႉ မဵတ်ႉတႃႇလီၶႃႈ။ 66 ၼႆႉ မဵတ်ႉတႃႇလီၼႃႇ၊ မေႃၵျေႃႇ မေႃပျေႃႇ မေႃသိူဝ်း မေႃႁႂ်ႈၵေႃႉပိူၼ်ႈၼႃႇ၊ 66 ၼႆႉၼႃႇ။ ၵေႃႈၼႆ 663 ၵေႃႈ 63 ၼႆႉ မဵတ်ႉတႃႇလီ မီးငိုၼ်းမီးၶမ်းၼႃႇၼေႃႈ၊ မဵတ်ႉတႃႇၵေႃႈလီ ငိုၼ်းၶမ်းၵေႃႈၼမ်ၼႃႇ။ ဢၢၼ်ႇထႅင်ႈလွပ်ႈၶႃႈၼေႃႈ၊ ဢၢၼ်ႇထႅင်ႈလႆႈထႅင်ႈလွပ်ႈ။ 23 32၊ 23 ၵေႃႈလႆႈ 32 ၵေႃႈလႆႈ၊ မီးငိုၼ်းမီးၶမ်းၼေႃႈ တႅမ်ႈဝႆႉၼေႃႈ။ 23 32၊ 24 42၊ ဢၼ်ၼႆႉ မီးငိုၼ်းမီးၶမ်းၵေႃႈယဝ်ႉ၊ 24 ၵေႃႈလႆႈ 42 ၵေႃႈလႆႈၼႃႇ။ 36 63 ၼႃႇ၊ 36 63 ဢၼ်ၼႆႉၵေႃႈ မဵတ်ႉတႃႇလီ မီးငိုၼ်းမီးၶမ်း။ 46 64၊ 46 64 ၼႆႉ မီးငိုၼ်းမီးၶမ်း၊ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်မူၼ်ႈၸႂ်ၼႃႇ၊ မီးၵျေႃႇသိူဝ်းၸႂ်ၼႃႇ။ 46 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ပဵၼ်ၵူၼ်းတီႈ မေႃဢုပ်ႇမေႃလၢတ်ႈ မေႃႁႂ်ႈၵေႃႉပိူၼ်ႈၼႃႇ၊ မေႃၸွႆႈပိူၼ်ႈၼႃႇ။ 46 64 ၼႆႉ လီၵျႃႉၼႃႇ။ ၵေႃႈၼႆ 636 ၼႃႇ၊ 636 ၵႃႉၶၢႆလီ ႁႃငိုၼ်းလႅတ်း မၢၵ်ႈမီး မီးငိုၼ်းမီးၶမ်း မီးတၢင်းႁၵ်ႉလီၼႃႇ။ 636၊ 636။ 635 ၼႃႇ၊ 635 ပဵၼ်ၵူၼ်းၵႅၼ်ႇၶႅင်၊ ႁူၵ်း ပွင်ႇဝႃႈ ႁဵတ်းသင်ၵေႃႈ ငၢႆႈၵူႈမဵဝ်း၊ ႁူၵ်း ပွင်ႇဝႃႈ သထေး၊ ႁူၵ်း ပွင်ႇဝႃႈ ၵျေႃႇၸႂ်သိူဝ်းၸႂ် မီးငိုၼ်းမီးၶမ်း၊ သၢမ် ပွင်ႇဝႃႈ လႅတ်းသႅဝ်းႁတ်းႁၢၼ်၊ ႁႃႈ ပွင်ႇဝႃႈ မီးပိင်ႇၺႃႇၼႃႇ၊ မီးပိင်ႇၺႃႇ၊ ႁႃႈၼႆႉ မီးပိင်ႇၺႃႇၼႃႇ ဢမ်ႇလူင်ဢမ်ႇလိုမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ 635 ၼႆႉ လီၵျႃႉၼႃႇ လီၵျႃႉၵျႃႉ။ 632 ၼႃႇ၊ 632 ၵေႃႈ ႁူၵ်းၵေႃႈ မၢၵ်ႈမီး၊ ႁူၵ်းၵေႃႈ ပဵၼ်သထေး မီးငိုၼ်းမီးၶမ်းၼႃႇ၊ သၢမ်ၵေႃႈ လႅတ်းသႅဝ်းၼႃႇ၊ တင်းမီးငိုၼ်း တင်းလႅတ်းသႅဝ်း။ 632 ပဵၼ်မဵတ်ႉတႃႇၶႃႈၼႃႇ။ 632 ပေႃးမီးသၢမ်တူဝ်ၵေႃႈ 6324 ၼႆၵေႃႈလႆႈၼႃႇ။ 6324 ၼႆႉတႄႉ မဵတ်ႉတႃႇလူင်ၼၼ်ႉၼႃႇ မဵတ်ႉတႃႇလူင်။ 639 ၶႃႈ။ 639 ၼႆႉ ၵႆႉပွၵ်ႈထီႇၶႃႈ။ ပေႃးၽႂ်မီး 639 ၼႆႉ ၵႆႉပွၵ်ႈထီႇ သိုဝ်ႉထီႇ သိုဝ်ႉၸိူင်ႉႁိုဝ်ၵေႃႈ ၵႆႉထုၵ်ႇၶႃႈ။ 639 ၼႃႇ 639။ 536 ၼႃႇ 536 ၼႆႉ မီးငိုၼ်းမီးၶမ်း မီးပိင်ႇၺႃႇၼႃႇ လီၸႃႉၼႃႇ။ ပိူၼ်ႈတူၺ်းႁဝ်းၵေႃႈ လီႁၵ်ႉၼႃႇ။ 536၊ 635 ၼႆႉ လီမိူၼ်ၵၼ်ၶႃႈ။ 236၊ 236၊ 623 ၼႆႉ မိူၼ်ၵၼ်ၶႃႈ။ 623၊ 632၊ 236 ၼႆႉၵေႃႈ သွင်ၼႃႇ လီႁၵ်ႉ ပဵၼ်မဵတ်ႉတႃႇၼႃႇ သွင်ၼႆႉၼႃႇ။ 26 ဢုပ်ႇသင်ၵေႃႈလႆႈငိုၼ်း လၢတ်ႈသင်ၵေႃႈလႆႈငိုၼ်းၼႃႇ 26 ၼႆႉ။ သၢမ်ၼႆႉ 263 ပဵၼ်မဵတ်ႉတႃႇၼႃႇ မဵတ်ႉတႃႇၵေႃႈလီ တၢင်းႁၵ်ႉၵေႃႈလီ မီးငိုၼ်းမီးၶမ်းၼႃႇ။ 646၊ ႁူၵ်းၼႆႉ ပွင်ႇဝႃႈ သထေး မၢၵ်ႈမီးငိုၼ်းမီးၶမ်းၼႃႇ ႁူၵ်းၼႆႉၼႃႇ။ တူဝ်ၵျေႃႇၸႂ်ၵျေႃႇ ႁဵတ်းသင်ၵေႃႈငၢႆႈၼႃႇ ႁူၵ်းၼႆႉၼႃႇ။ သီႇ မေႃလၢတ်ႈမေႃၸႃၼႃႇ မေႃဢုပ်ႇမေႃလၢတ်ႈ။ 64၊ 46၊ 646 ၼႃႇ ပွင်ႇဝႃႈ လၢပ်ႈလီ မေႃလၢတ်ႈမေႃၸႃ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ပဵၼ်ၵူၼ်းမေႃၸွႆႈပိူၼ်ႈ မေႃၵမ်ႉထႅမ်ပိူၼ်ႈၼႃႇ မေႃဢုပ်ႇမေႃလၢတ်ႈၼေႃႈ။ 663 ၼႃႇ 66 ၼႆႉ ၶၢႆၶူဝ်းသင်ၵေႃႈ ၶၢႆလီၼႃႇ ၼႃႇ ၶၢႆသင်ၵေႃႈ ၶၢႆလီၵူႈမဵဝ်းဢႃႉ 66 ၼႆႉ။ ယဝ်ႉ 663 ၼႆႉၵေႃႈ မီးငိုၼ်းမီးၶမ်း မီးငိုၼ်းမီးၶမ်း တၢင်းႁၵ်ႉလီ တၢင်းႁၵ်ႉၵေႃႈလီ ငိုၼ်းၶမ်းၵေႃႈမီး ၼႆၶႃႈ 663 ၼႃႇ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈႁူႉၸေးၸေး ပေႃးၶႂ်ႈဢၢၼ်ႇတူၺ်းၸေးၸေးၵေႃႈ ဢၢၼ်ႇတူၺ်းၼၼ်ႉၼႆၶႃႈၼႃႇ။ ဢၼ်ၼႆႉမီးၸေးၶႃႈၼႆႉ ၼႃႇ ပေႃးၶႂ်ႈႁူႉၸေးၸေး ပေႃးၶႂ်ႈလွမ်တူၺ်းၸေးၸေး ပေႃးၶႂ်ႈဢၢၼ်ႇတူၺ်းၸေးၸေးၵေႃႈ ဢၢၼ်ႇတူၺ်းၼႂ်းပပ်ႉၼႆႉ။ ဢၼ်ၼႆႉမီးၶၢႆၵူႈတီႈၶႃႈၼႆႉ။ ၼႂ်းမိူင်းတႆးၵေႃႈမီး ၼႂ်းမိူင်းထႆးၵေႃႈမီးၶႃႈၼႃႇ။ ၼႂ်းပပ်ႉၼႆႉမီးၸေးၶႃႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၶွပ်ႈၶုၼ်းၼမ်ၼမ် ဢွၵ်ႇမႃးပၼ် မိူဝ်ႈၼႆႉၼႆႉ မႃးပၼ်မၢႆၽူင်း မီးငိုၼ်းမီးၶမ်း ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ၵႂႃႇသိုဝ်ႉ ၵႂႃႇႁႃသိုဝ်ႉဢၼ်လီလီၸႂ်ႉၼႃႇ။ ပီႈၼွင်ႉမိူင်းတႆးႁဝ်း ပီႈၼွင်ႉမိူင်းပၼ်ႇ လၢင်းၶိူဝ်း မိူင်းၼၢႆး မွၵ်ႇမႆႇ ပၢင်လူင် လွႆလႅမ် လၢႆးၶႃႈ မိူင်းၵိုင် မိူင်းသူႈၼႃႇ ပီႈၼွင်ႉတႆးႁဝ်း ပီႈၼွင်ႉမိူင်းတႆးႁဝ်းၼႃႇ ၵူႈၸၢဝ်းၶိူဝ်း ပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်းၼႃႇ ယူႇၼႂ်းမိူင်းတႆးႁဝ်းၼၼ်ႉ ၵူႈၵေႃႉၵူႈၵူၼ်းၶႃႈ။ ထႅၼ်ႈတေႃႈ ဢွၼ်ၵၼ်သိုဝ်ႉၸႂ်ႉဢၼ်လီလီၶႃႈၼႃႇ။ ပီႈၼွင်ႉႁဝ်းဢၼ်ယူႇၼႂ်းၼွၵ်ႈမိူင်းၵူႈတီႈတီႈၼႆႉၵေႃႈ ယူႇၼွၵ်ႈမိူင်းၼႂ်းမိူင်းၵူႈတီႈတီႈၵေႃႈမိူၼ်ၵၼ်ၶႃႈ။ ၶႃႈႁဝ်းၸိုဝ်ႈဝႃႈ လုင်းသြႃႇမိူင်းလီ သြႃႇၶူးမိူင်းလီ လႆႈၵႂႃႇသွၼ်တၢင်းႁူႉ တီႈမိူင်းၵွၵ်ႇၼႃႇ လႆႈၵႂႃႇသွၼ်မႃး မေႃမႃး ႁူႉမႃး ၵေႃႈပိင်ႇၺႃႇၼႆႉ ဢဝ်မႃးလူႇပၼ်သူၸဝ်ႈၶႃႈ ဢဝ်မႃးလူႇမႃးတၢၼ်းသူၸဝ်ႈၶႃႈ ႁႂ်ႈသူၸဝ်ႈပဵၼ်သထေးလူင်ၼႃႇ ႁႂ်ႈသူၸဝ်ႈမၢၵ်ႈမီး ႁႂ်ႈသူၸဝ်ႈလွတ်ႈၽေးၼႃႇ။ ပိင်ႇၺႃႇၼႆႉ ပိူၼ်ႈၵဵပ်းဝႆႉၵေႃႉလဵဝ်ၼႃႇ။ ပေႃးမေႃသင်ၵေႃႈ လူဝ်ႇၼႅတ်ႈဢဝ်လူႇဢဝ်တၢၼ်းဢေႃႈ။ ပေႃးမေႃႁႂ်ႈၵဵပ်းဝႆႉၵေႃႉလဵဝ်ၼႆႉ ပေႃးႁဝ်းတၢႆၵႂႃႇယဝ်ႉၵေႃႈ ၵႂႃႇပဵၼ်လိၼ်ၼႃႇ။ ပေႃးတၢႆယဝ်ႉ ၵႂႃႇပဵၼ်လိၼ်ၵူၺ်း။ ၵႃႈၸူဝ်ႈပႆႇတၢႆၼႆႉၼႆႉ မီးတၢင်းႁူႉၵေႃႈ ဢဝ်မႃးလၢတ်ႈၼႄၵၼ် ဢဝ်မႃးမႅင်ႇပၼ် မႅင်ႇပၼ်ၵၼ် ယိုၼ်ႈပၼ်ၵၼ်။ ပေႃးဢဝ်ၵႂႃႇၸႂ်ႉ ပေႃးမႅၼ်ႈတၢင်းလူဝ်ႇပိူၼ်ႈ ပေႃးပိူၼ်ႈလႆႈဢဝ်ၵႂႃႇၸႂ်ႉ ၵေႃႈႁဝ်းၵေႃႈလႆႈၵုသူဝ်ႇ။ တၢင်းလူႇၼႆႉ လူႇၵႃႇထႃႇ လူႇပိင်ႇၺႃႇၼႃႇ လူႇတြႃး ၵုသူဝ်ႇယႂ်ႇတႄႉတႄႉၼႃႇ။ ၶႃႈႁဝ်းမႃးလူႇသူၸဝ်ႈ တၢင်းႁူႉ ႁႂ်ႈသူၸဝ်ႈမီးတၢင်းႁူႉ။ ပေႃးဝႃႈၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ၸဵမ်ယိင်းၸဵမ်ၸၢႆး ၵူႈၵေႃႉၵူႈၵူၼ်း ပိူၼ်ႈၵေႃႈႁဵတ်းမႃး ၸၢၵ်ႈလၢတ်ႈမႃးၶၢႆပၼ်ၼႃႇ။ ၸၢၵ်ႈလၢတ်ႈတႄႉလီၵူႈဢၼ်ၼႃႇ ၼႃႇ ၸၢၵ်ႈလၢတ်ႈတႄႉလီၵူႈဢၼ်ၼႃႇ။ ႁဝ်းၵေႃႈလူဝ်ႇသိုဝ်ႉၸၢၵ်ႈလၢတ်ႈႁေ ၵမ်းၼႆႉ ၼမ်ႇပၢတ်ႈၼႆႉၶႃႈ ၼမ်ႇပၢတ်ႈ ၼမ်ႇပၢတ်ႈၽူင်းၼႆႉၶႃႈၼႆႉ မၼ်းမီးတီႈပွင်ႇမၼ်းၶႃႈ။ မၼ်းမီးဢထိပ်ႉပႄႇမၼ်းၶႃႈ။ ၵူၼ်းမိူင်းလူင်ၼႆႉ ပိူၼ်ႈတူၺ်းၵူႈမိူင်းၵူႈမိူင်းဢႃႈ။ ႁဝ်းၶႃႈၵႂႃႇႁဵၼ်းမႃးၼႆႉ ဢမ်ႇၸႂ်ႈဝႃႈမီးၵူၼ်းထႆးၵူၺ်းၼႃႇ မီးၵူၼ်းၶႄႇ ၼႃႇ ၵူၼ်းမိူင်းၶႄႇ မီးၵျႃႇပၢၼ်ႇ မီးဢင်းၵိတ်ႉ မီးၾရင်ႇသဵတ်ႈ မီးၵူၼ်းသိင်ႇၵပူဝ်ႇ ၼႃႇ မီးၵူၼ်းၵူႈမိူင်းမိူင်းဢႃႉ ႁဵၼ်းၸွမ်းၵၼ်ၼၼ်ႉ ႁဵၼ်းမေႃၸွမ်းၵၼ်ဢႃႉ။ ပိူၼ်ႈၵေႃႈဝႃႈ ပေႃးမိူဝ်းမိူင်းပိူၼ်ႈ ပိူၼ်ႈၵေႃႈတေဢဝ်မိူဝ်းပိၼ်ႇပဵၼ်လိၵ်ႈပိူၼ်ႈ မိူဝ်းလၢတ်ႈၵူၼ်းမိူင်းပိူၼ်ႈၼႃႇ။ ဝၢၼ်ႈၽႂ်မိူင်းမၼ်း ၽႂ်ၵေႃႈႁၵ်ႉၼေႃႈ ႁၵ်ႉဝၢၼ်ႈႁၵ်ႉမိူင်း။ ၵူၼ်းၵူႈၵေႃႉၼႆႉ ဝၢၼ်ႈၽႂ်ၵေႃႈမိူင်းမၼ်း ၸႂ်တိတ်းပၼ်ဢမ်ႇၽၢတ်ႇၼႃႇ ၵႂၢမ်းပိူၼ်ႈဝႃႈလူး ႁၵ်ႉ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉၼႃႇ ၸိူဝ်ႉၶိူဝ်းၽႂ်ၵေႃႈမၼ်းႁၵ်ႉၼေႃႈ။ ႁဝ်းၶႃႈၼႆႉပဵၼ်ၵူၼ်းမိူင်းတႆး ႁဝ်းၶႃႈပဵၼ်လုၵ်ႈလၢၼ်ၵူၼ်းမိူင်းတႆး ပဵၼ်ၸိူဝ်ႉၶိူဝ်းၵူၼ်းမိူင်းတႆး ပဵၼ်ၸိူဝ်ႉၸၢတ်ႈၵူၼ်းမိူင်းတႆး ႁဝ်းၶႃႈ တွၼ်ႈပၼ်သူၸဝ်ႈၵူႈၵေႃႉၼႃႇ။ ပေႃးဝႃႈသူၸဝ်ႈ ယူႇမိူင်းတႆးၵေႃႈယဝ်ႉ ယူႇမိူင်းလႂ်ၵေႃႈယဝ်ႉ ၼႂ်းၵမ်ႇၽႃႇၼႆႉ ဢဝ်ၵႂႃႇၸႂ်ႉၶႃႈလႃႈၼႃႇ။ လူႇတၢၼ်းသူၸဝ်ႈဢႃႉ ပိင်ႇၺႃႇၼႆႉ လူႇတၢၼ်းသူၸဝ်ႈၼႃႇ တႅမ်ႈဝႆႉႁေ ဢဝ်ၵႂႃႇၸႂ်ႉ။ ၵွပ်ႈပိူဝ်ႈဝႃႈ ၼမ်ႇပၢတ်ႈၽူင်းၼႆႉ မၼ်းမီးမႃးႁိုင်ယဝ်ႉ မၼ်းမီးမႃးႁိုင်ယဝ်ႉ။ ၵူၼ်းဢၼ်ပိူၼ်ႈၸႂ်ႉ 10 ပီပၢႆၼၼ်ႉ ပိူၼ်ႈၶိုၼ်းမႃးထတ်းသၢင်တူၺ်းၼႃႇ ပိူၼ်ႈၶိုၼ်းမႃးထတ်းသၢင်တူၺ်း ၼႂ်းၶၢဝ်းတၢင်း 10 ပီပၢႆၼႆႉ ၵူၼ်းဢၼ်ၸႂ်ႉၼၼ်ႉ ၸႂ်ႉၸိူဝ်းလႂ် ပၼ်ၽွၼ်းလီၸိူင်ႉႁိုဝ် ၸႂ်ႉၸိူဝ်းလႂ်လႄႈ ပဵၼ်ၽေးၼႆၵေႃႈ ပိူၼ်ႈၶိုၼ်းထတ်းသၢင်တူၺ်း ပိူၼ်ႈၶိုၼ်းထတ်းသၢင်တူၺ်း ၵူႈမိူင်းၵူႈမိူင်းဢႃႉ။ ၼိုင်ႈမိူင်းၼႆႉ ပိူၼ်ႈဢဝ်ၵူၼ်း 6000 ၵေႃႉၼႃႇ ၼိုင်ႈမိူင်းၼႆႉ ပိူၼ်ႈဢဝ်ၵူၼ်း 6000 ၵေႃႉ ၼႂ်းၵူႈမိူင်းၵူႈမိူင်းၼႆႉ ၼိုင်ႈမိူင်းၼႆႉ 6000 6000 ပိူၼ်ႈၵဵပ်းၸရၢင်းမႃး ပိူၼ်ႈၶိုၼ်းမႃးထတ်းသၢင်တူၺ်း ပိူၼ်ႈႁၼ်ဝႃႈ ၼမ်ႇပၢတ်ႈၽူင်းၼႆႉ ပေႃးမၼ်းလီၼႆႉ မၼ်းၸွႆႈၵူၼ်းႁဝ်း ၽၢႆႇၼႂ်းၶၢဝ်းတၢင်း 3 လိူၼ် 6 လိူၼ် 3 ပီၼႃႇ ၵူၼ်းၵေႃႉၼၼ်ႉ လၢၵ်ႇလၢႆးၵမ်းလဵဝ်ၼႃႇ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်ၵူၼ်း ပဵၼ်သထေးၼႃႇ ပဵၼ်ၵူၼ်းမၢၵ်ႈၵူၼ်းမီးၶိုၼ်ႈမႃး ပဵၼ်သထေးၶိုၼ်ႈမႃး။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၼင်ႇႁိုဝ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈပဵၼ်သထေးၼၼ်ႉ မၼ်းၵေႃႈပဵၼ်ႁႅင်းထႅင်ႈမဵဝ်းၼိုင်ႈ။ ၼမ်ႇပၢတ်ႈၽူင်းၼႆႉ ၸွင်ႇဢယေးယႂ်ႇႁႃႉၼႆ ပေႃးထၢမ်ၸိူင်ႉၼႆ ဢယေးယႂ်ႇၶႃႈဢေႃႈ။ မိူၼ်ၼင်ႇသူၸဝ်ႈသိုဝ်ႉၵႃးလမ်းၼိုင်ႈၼေႃႈ ပေႃးသူၸဝ်ႈသိုဝ်ႉၵႃးလမ်းၼိုင်ႈၼႆ လူဝ်ႇသႂ်ႇၼမ်ႉမၼ်းၼႃႇ။ ပေႃးဢမ်ႇမီးၼမ်ႉမၼ်းၵေႃႈ မၼ်းၵႂႃႇဢမ်ႇလႆႈ၊ ၵႃးၼၼ်ႉၵေႃႈ ၵႂႃႇလႂ်ၵေႃႈဢမ်ႇလႆႈၼႃႇ။ ပေႃးမၼ်းမီးၼမ်ႉမၼ်း ၸင်ႇၵွႆႈၵႂႃႇလႆႈ။ ၵႃးၵေႃႈ ပိူၼ်ႈသႂ်ႇၼမ်ႉမၼ်း ၸင်ႇၵွႆႈၵႂႃႇလႆႈၼႃႇ။ ပေႃးဢမ်ႇမီးၼမ်ႉမၼ်းၼႆ ၵႂႃႇဢမ်ႇလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼမ်ႇပၢတ်ႈၽူင်း ၵူၼ်းႁဝ်းၼႆႉၵေႃႈ မိူၼ်ၼင်ႇၼမ်ႉမၼ်းလူတ်ႉၼၼ်ႉၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မိူဝ်ႈပၢၼ်ၵွၼ်ႇ မိူဝ်ႈၵွၼ်ႇၼႆႉ မိူဝ်ႈမၼ်းမီးမၢႆၽူင်းၼႆႉ ပိူၼ်ႈၵေႃႈဢဝ်သႅင် သႅင်ၼႆႉၵေႃႈပဵၼ်ထၢတ်ႈၵႂႃႇယဝ်ႉ၊ သႅင်လႅင်ဝႃႈ သႅင်မတ်ႉမီႈဝႃႈ သႅင်ၼီႇလႃႇဝႃႈ သႅင်ၶဵဝ်ဝႃႈ ၸိူဝ်းၼႆႉ ပိူၼ်ႈဢဝ်မႃးသႂ်ႇ ၵွပ်ႈပိူဝ်ႈၶႂ်ႈႁႂ်ႈထၢတ်ႈမႃးၸွႆႈၵူၼ်းႁဝ်း ႁႂ်ႈထၢတ်ႈမႃးၸွႆႈ ႁႂ်ႈမီးပႃႇရမီႇၼႃႇ။ သႅင်ဢၢပ်ႇၼမ်ႉ သႅင်ၽႂ်သႅင်မၼ်းၼႆႉ ပိူၼ်ႈမီးယူႇၵူႈပွၵ်ႈ။ မိူဝ်ႈၵူႈပွၵ်ႈ ၵူၼ်းၵူႈပွၵ်ႈၼႆႉၵေႃႈ ပိူၼ်ႈၵေႃႈဢဝ်သႅင်ႁႂ်ႈမႃးထွၵ်ႈၵူၼ်းႁဝ်းၼႃႇ မႃးၸွႆႈၵူၼ်းႁဝ်း။ ၵမ်းၼႆႉ သႅင်ၵေႃႈမီးၼႃႇ ၽၢႆႇတၢင်းၸဝ်ႈယသေႉၶဝ် ၽၢႆႇတၢင်းသြႃႇၶဝ် ၶဝ်ၵေႃႈႁဵတ်းလၢၵ်ႈၽွႆးမႃးပၼ်ၼႃႇ မႃးၸွႆႈၵူၼ်းႁဝ်း။ မိူဝ်ႈၵွၼ်ႇၼႆႉ မၼ်းမီးဢၼ်ၸွႆႈယူႇ ၵူၺ်းၵႃႈ တေႃႈလဵဝ်ၼႆႉ ပိူၼ်ႈဢဝ်မၢႆၽူင်းမႃးၸွႆႈၼေႃႈ။ မိတေ ၽႃႇဟု ႁႃႇတိ ပုတ်ႉထမႁႃႇ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ပဵၼ်ၶႃႈ ဢေႃႈ။ ဢေႃႈ ပဵၼ်ပူႇသြႃႇ ဢေႃႈ ပူႇသြႃႇ ဢေႃႈ တိုၵ်ႉတူၺ်းၶႃႈ။ ၶႃႈ ၶႃႈ မၢင်ႇလီၶႃႈၼႃႇ။ ဢေႃႈ ၸႂ်ႈၶႃႈ ဢေႃႈ။ ယၢင်ႇၼႆ ၶႃႈ ယၢင်ႇၼႆ ပဵၼ် ၶႃႈ ၶႂ်ႈပိူဝ်ႈၽူင်းၶႃႈၼႆ ၶႃႈ ထူပ်း ၶႃႈ ထွမ်ႇ လုင်းၸႃႇ မိူင်းလီႁၢၼ်ၼႆႉ မိူဝ်ႈလဵဝ်ၶႃႈ ယူႇလူင်းလႆႈ ပေႃးထိုင်ၶႃႈၼႆၼႃႇ။ ယူႇမိူင်းလႂ်ၶႃႈ။ ဢေႃႈ ၶႃႈယူႇမိူင်းၾိၼ်ႇလႅၼ်ႇၼႃႇ။ ဢေႃႈ ယူႇၼွၵ်ႈမိူင်းၵေႃႈ သိုဝ်ႉၼွၵ်ႈမိူင်းၶႃႈ ဢိူဝ်ႈ။ ဢေႃႈ ၶႃႈ ယၢၵ်ႈမႆႉၼမ်ႉၶႃႈ ထွမ်ႇၵူႈၶမ်ႈၵူႈၶမ်ႈၼႆႉၶႃႈ ထွမ်ႇၵၼ်မႃး မိူဝ်ႈလဵဝ်ၵေႃႈ ၶႃႈမႃးထွမ်ႇၶႃႈဝႃႈ လုင်းၸႃႉ လုင်းဝႆးသူတ်း ၶႃႈ မႆႉၼမ်ႉၶႃႈ ဢေႃႈ ၶူး ၶႃႈ ယၢၵ်ႈမႆႉပိူဝ်ႇၽူင်းၵေႃႈ ၶႃႈ ထူဝ်းတူၺ်းဢႃႈၼႃႇ။ ၸႂ်ႈဢေႃႈ တိုၵ်ႉသူတ်းသူတ်းယူႇၶႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ ဢေႃႈ ယၢၵ်ႈမႆႉၶႃႈ တႃႇပၼ်မႃး မိူဝ်ႈလဵဝ်ၶႃႈၼႃႇ လုင်းၸႃႉၵေႃႈ မိူဝ်ႈလဵဝ် ၵႃႈၼႆႉ တႃႇလႆႈ 4 မူင်းၶႃႈၼႃႇ။ ဢေႃႈ။ ယၢၵ်ႈမႆႉၶႃႈဝႃႈ ၶႃႈပဵၼ်ၵူၼ်းဝၼ်းၽဝ်ၶႃႈ ၼႆၼၼ်ႉၶႃႈ ၶႂ်ႈပိူဝ်ႇၽူင်းယၢင်ႇလီ ၶႃႈဝႃႈၼႆဢႃႈၼၼ်ႉ။ ဢေႃႈ 87899 ဢၼ်ၼႆႉလီဢေႃႈ။ ဢေႃႈ 8799 ၶႃႈ။ ဢိူဝ်ႈ 87899။ ဢေႃႈ။ ဢၼ်ၼႆႉ လီတႄႉလီဝႃႈၼႆ ပေႃးႁႃလႆႈ။ ဢေႃႈ ယၢင်ႇၼႆ ၵႃႈၼႆႉၵေႃႈ ၶႃႈႁၼ်လုင်းၸႃႉ လူင်းမႃးလႆႈသူတ်း တႄႉၵေႃႈ ၶႃႈထူဝ်းထၢင်ႇၵုမ်ႇၼီႇၵေႃႈ ပိူၼ်ႈဝႃႈ ထူဝ်းထၢင်ႇလႆႈဢႃႈၼႃႇ ၸင်ႇႁႃၸႃႉၼေႃႈ။ ဢေႃႈ။ ၶႃႈၵေႃႈ တွင်ႈၵႂႃႇၵၢၼ်မႃးၶႃႈ မႃးထွမ်ႇၼႃႇ လႆႈသူတ်းလုင်းၸႃႉ။ ဢိူဝ်ႈ ၸူမ်းၶႃႈ ၵႂႃႇယူႇႁိုင်ယဝ်ႉႁႃႉ။ ဢေႃႈ။ ၵႂႃႇယူႇ ဢေႃႈ ၶႃႈ မႃးယူႇၵႃႈၼႆႉ 11 ပီယဝ်ႉ။ ဢူဝ်ႈ 11 ပီယဝ်ႉၼေႃႈ။ ဢေႃႈ ၶႃႈ ပီႈၼွင်ႉတႆးၼမ်ၶႃႈ မိူင်းၼၼ်ႉ။ ဢေႃႈ ၵၢၼ်ႁၢႆ မွၵ်ႈပီႈၼွင်ႉတႆးၼႆႉ ၶႂ်ႈမီးႁိုဝ်ႁႃႉယဝ်ႉ မွၵ်ႈ 10 ၶွပ်ႈၶူဝ်းမႃးၼႃႇ။ ဢေႃႈ လီၶႃႈ ဢေႃႈ လီၶႃႈ ဢေႃႈ ဢေႃႈၶႃႈ။ ဢေႃႈ ၶႃႈၵေႃႈ ၵႂႃႇမႃး မႃးထွမ်ႇ ၵႂႃႇမႃး မႃးထွမ်ႇ ပဵၼ်ၵေႃႉၼႃႇ ၵႄႈၽူႈၶႃႈၼႃႇ။ ဢေႃႈ တႃႇ လီၶႃႈ။ တႃႇပဵၼ်ၼႆႉၵေႃႈ ဢေႃႈ။ ဢေႃႈ 87899 ၼေႃႈ။ 87899 ၼေႃႈ။ ဢေႃႈ ၵူၼ်းဝၼ်းသဝ်ဝၼ်းၵၼ်ၼႆႉ သိုဝ်ႉဢၼ်ၼႆႉဢႃႈၼေႃႈ။ ဢေႃႈ သိုဝ်ႉဢၼ်ၼႆႉလီလႄႈ ပိူၼ်ႈဢဝ် ပေႃးဝႃႈလႆႈ ဢေႃႈ ပေႃးဢမ်ႇလႆႈၵေႃႈ 82899 ၼႆၵေႃႈလႆႈဢႃႈ။ 828 ဢၼ်ၼႃႇ။ 82899။ ဢေႃႈ 899 ဢေႃႈ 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 ယိၼ်းလီယိၼ်းၸူမ်းဢႃႈ။ ဢေႃႈၶႃႈ။ ဢေႃႈ မႃးၼႆဢေႃႈ။ တေႃႈလဵဝ်ၼႆႉ တိုၵ်ႉဢၼ်ဢုပ်ႇပီႈၼွင်ႉၶႃႈၼႆႉ တိုၵ်ႉထၢႆႇထွတ်ႈသူတ်းယူႇၼႆႉ။ ဢေႃႈ ဢေႃႈ ပီႈၼႆႉ ထၢႆႇထွတ်ႈသူတ်း။ ဢေႃႈၶႃႈ ၼွင်ႉတႆးၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီၶႃႈ။ ဢေႃႈ မႂ်ႇသုင်ဢေႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈ ဢေႃႈ ဢေႃႈ။ ဢေႃႈၶႃႈ။ ဢေႃႈ ဢေႃႈ။ ပီႈၼွင်ႉလုၵ်ႉတၢင်းမိူင်းၼွၵ်ႈထူဝ်းမႃး၊ မိူင်းၼွၵ်ႈၼႆႉ တိုၵ်ႉမီး 4 မူင်းၵူၺ်းဝႃႈ၊ တီႈၼႆႈတႄႉ မီး 9 မူင်း 9 မူင်းတႄႇၵိုင်ႇဢေႃႈ မိူင်းၼႆႉတႄႉ။ မိူင်းၼွၵ်ႈတႄႉ တိုၵ်ႉမီး 4 မူင်းၵူၺ်းၼႃႇ။ ပီႈၼွင်ႉတႆးႁဝ်း ယူႇတီႈမိူင်းမႃႇလေးသျႃးၵေႃႈ ပိူၼ်ႈဝႃႈမီး 01 ၵေႃႈၼႆႉ 01 01 ၼႆ လုင်းသြႃႇၵေႃႈဝႃႈ ဢဝ် 01 015 016 014 ႁဵတ်းၼႆၼႃႇ။ ႁဵတ်းၼၼ်ၸႂ်ႉၵႂႃႇ ႁႅင်းသိုပ်ႇၵႂႃႇတၢင်းၼႃႈၶႃႈ။ ပီႈၼွင်ႉမိူင်းလၢဝ်း ၼၼ်ႉတႄႉ ၸႂ်ႉမိူၼ်ထႆးၼႆႉၶႃႈၼႃႇ။ ပီႈမိူင်းလၢဝ်းၶႃႈၼေႃႈ။ ၵႃႈၼႆႉ ပီႈၼွင်ႉမိူင်းတႆးၼႃႇ မိူင်းတႆးႁဝ်းတင်းၵူႈတီႈတီႈၼႆႉ ၸႂ်ႉမိူၼ်ၵၼ်ၵူႈတီႈၶႃႈၼႃႇ၊ ၸႂ်ႉမိူၼ်ၵၼ်ၵူႈတီႈၶႃႈ။ ၵူၺ်းၵႃႈ ၼမ်ႇပၢတ်ႈၽူင်းၼႆႉ မၼ်းပဵၼ်တူဝ်ၵၼၢၼ်းၼႃႇ။ ပေႃးႁဝ်းႁူႉတီႈပွင်ႇႁေၸႂ်ႉၼႆၵေႃႈ မႃးၸွႆႈႁဝ်းၵမ်းလဵဝ်ၶႃႈ။ တူဝ်ၵၼၢၼ်းၼႆႉ မၼ်းလီဢၢမ်းၼႃႇၶႃႈၼႃႇ၊ လီဢၢမ်းၼႃႇ။ မိူၼ်ၶဝ်ယၢမ်ႈလၢတ်ႈၼႄသူၸဝ်ႈၼၼ်ႉ တူၼ်ႈမႆႉတူၼ်ႈလႂ် တီႈၽုၵ်ႇၵေႃႈ 3 ပီ မၼ်းဢမ်ႇမီးမၢၵ်ႇ၊ ပိူၼ်ႈမၢၵ်ႇၵေႃႈ မၼ်းမၢၵ်ႇ၊ ပိူၼ်ႈမွၵ်ႇၵေႃႈ မၼ်းမွၵ်ႇ။ သူၸဝ်ႈတႅမ်ႈတူဝ်ၵၼၢၼ်းၼႃႇ၊ တႅမ်ႈဢၼ်တီႈဢၢၼ်ႇဝႆႉၼႂ်းယူႇထုပ်ႉၼၼ်ႉ တႅမ်ႈသႂ်ႇၼႂ်းၽႅၼ်ႇႁေ၊ ပေႃးတႅမ်ႈသႂ်ႇၼႂ်းၽႅၼ်ႇယဝ်ႉၵေႃႈ ၵႂႃႇမတ်ႉသႂ်ႇတူၼ်ႈမႆႉၼႃႇ။ ပေႃးထႅင်ႈပီၼႃႈၼႆႉၼႃႇ မၢၵ်ႇၵေႃႈမၢၵ်ႇ မွၵ်ႇၵေႃႈမွၵ်ႇၶႃႈ။ လီဢၢမ်းၸႃႉၼႃႇ၊ မၢၵ်ႇမူၼ်ႇဝႃႈ မၢၵ်ႇမဵၼ်ၶဵဝ်ဝႃႈ မၢၵ်ႇဝၢၼ် မၢၵ်ႇၸွၵ်းဝႃႈ ၸိူဝ်းၼႆႉ။ ပေႃးဝႃႈႁဝ်းၽုၵ်ႇမႃး 3 ပီယဝ်ႉ မၼ်းမၢၵ်ႇ 3 ပီ 4 ပီ ပိူၼ်ႈလႆႈမၢၵ်ႇၵၼ်မူတ်းဢႃႈ၊ မၼ်းမၢၵ်ႇၸိူင်ႉပိူၼ်ႈၼႆ ဢဝ်တူဝ်ဢၼ်တီႈလုင်းသြႃႇလၢတ်ႈဝႆႉၼၼ်ႉ တီႈၼႂ်းယူႇထုပ်ႉၼၼ်ႉၼႃႇ တႅမ်ႈသႂ်ႇၼႂ်းၽႅၼ်ႇႁေ ၵႂႃႇမတ်ႉသႂ်ႇတီႈတူၼ်ႈၼၼ်ႉ မတ်ႉဝႆႉၼၼ်ႉၼႃႇ။ ပေႃးပီႈလီမႃးတႄႉ မၢၵ်ႇၵေႃႈမၢၵ်ႇ မွၵ်ႇၵေႃႈမွၵ်ႇၶႃႈ။ လီဢၢမ်းၸႃႉ။ သမ်ႉထႅင်ႈမဵဝ်း ပေႃးၵူၼ်းၼွၼ်းဢမ်ႇလပ်း ၵူၼ်းၼွၼ်းဢမ်ႇလပ်း ၼွၼ်းႁိုဝ်ၵေႃႈဢမ်ႇလပ်း ဢၼ်ၼႆႉၵေႃႈ တႅမ်ႈတူဝ်ၵၼၼ်းၼႆႉ တႅမ်ႈတူဝ်ၼပ်ႉၼႆႉ ဢဝ်တိတ်းဝႆႉႁူဝ်ၼွၼ်း တိတ်းဝႆႉတီႈၼွၼ်း တိတ်းဝႆႉတီႈၽၵ်းတူ တိတ်းဝႆႉတီႈၵူႇၼွၼ်း ဢဝ်သႂ်ႇတႂ်ႈမွၼ်ႁူဝ် ၼႆႉၵေႃႈ ၼွၼ်းလပ်းၵူႈၵေႃႉၶႃႈၼႃႇ။ ၼွၼ်းလပ်းၵမ်းလဵဝ် လီဢၢမ်းၸႃႉ မၼ်းမီးႁႅင်းတႄႉၶႃႈ ၼႃႇ မီးႁႅင်းတႄႉတႄႉ။ ဢၼ်ၼႆႉတႄႉ ၶႃႈၵေႃႈပဵၼ်သြႃႇ ၶႃႈၵေႃႈၸႂ်ႉတႃႇသေႇ ပေႃးပီႈၼွင်ႉမႃးလၢတ်ႈဝႃႈ ၼွၼ်းဢမ်ႇလပ်းဢႃႈ လုင်းသြႃႇ ၼွၼ်းႁိုဝ်ၵေႃႈဢမ်ႇလပ်းဢႃႈ မိူင်းပေႃးတေလႅင်းၵေႃႈလပ်းၼႆ လုင်းသြႃႇၵေႃႈတႅမ်ႈဢဝ်တူဝ်ၵၼၼ်းၼႆႉ တႅမ်ႈပဵၼ်တူဝ်ဢင်းၵိတ်ႉၼႆႉၼႃႇ 239 249 ၼႃႇ 919 151 595 ၼႃႇ တႅမ်ႈသႂ်ႇၽႅၼ်ႇ တႅမ်ႈၼမ်ၼမ် တႅမ်ႈသႂ်ႇၽႅၼ်ႇ ယဝ်ႉၵေႃႈ ၵႂႃႇတိတ်းႁူဝ်ၼွၼ်းၶဝ်ဢၼ်ၼိုင်ႈ ဝႆႉတႂ်ႈမွၼ်ႁူဝ်ဢၼ်ၼိုင်ႈ တိတ်းၵူႇၼွၼ်းဢၼ်ၼိုင်ႈ တိတ်းၽၵ်းတူဢၼ်ၼိုင်ႈ ႁႂ်ႈၼႆ ပေႃးတိတ်းၸေးၵေႃႈ တင်ႈတႄႇၶမ်ႈၼၼ်ႉၼႆ ၼွၼ်းလပ်းၵမ်းလဵဝ်ၶႃႈ ၼႃႇ ၼွၼ်းလပ်းၵမ်းလဵဝ်ၶႃႈ။ ဢၼ်ၼႆႉ ၶႃႈၵေႃႈၸႂ်ႉ ၵႆႉၵႆႉလႆႈၸႂ်ႉၼႃႇၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် မႃးႁႃလုင်းသြႃႇဝႃႈ ပဵၼ်ၼွၼ်းဢမ်ႇလပ်းၶႃႈ ပဵၼ်ၸိူင်ႉၼႆၸိူင်ႉၼႆၼႆ ပေႃးပိူၼ်ႈလၢတ်ႈၼႆ ၶႃႈၵေႃႈတႅမ်ႈပၼ် တႅမ်ႈပၼ်လၢႆလၢႆၵူၺ်း ဢမ်ႇဢဝ်ငိုၼ်းၶႃႈ ၸွႆႈၶဝ်ၵူၺ်း။ ပေႃးပၼ်ၶဝ်မိူဝ်းၼႆ သမ်ႉဝႃႈ ဝၢႆးမႃး ၶဝ်ၶိုၼ်းထူဝ်းလၢတ်ႈဝႃႈ ဢလူဝ်း တေႃႈလဵဝ်ၼႆႉ ၼွၼ်းလပ်းလီၼႃႇ ဝႃႈၸိူင်ႉၼၼ်ၶႃႈ ၼႃႇ ၼွၼ်းလပ်းလီၼႃႇ။ ၵူၼ်းၶၢႆၶူဝ်း ၵူၼ်းၶၢႆၶူဝ်းၶၢႆလဵင်း ၶၢႆတၢင်းၵိၼ် ဢၼ်ၸိူဝ်းၼႆႉၵေႃႈ တႅမ်ႈဝႆႉၶႃႈၼႃႇ တႅမ်ႈၼမ်ၼမ် ႁဵတ်းပဵၼ်သတိၵ်ႉၵိူဝ်ႇ ဢဝ်ၵႂႃႇတိတ်းသႂ်ႇတီႈတၢင်းၶၢႆ သူၸဝ်ႈၵေႃႈ ၶၢႆလီၶႃႈၼႆႉ ၼႃႇ။ တႅမ်ႈသၢမ်တူဝ် သၢမ်တူဝ် ႁႂ်ႈၸပ်းၵၼ် 239 249 919 151 595 ၼႃႇ တႅမ်ႈႁႂ်ႈၼႆၼႃႇ။ ၵူၺ်းၼႃႇ လူဝ်ႇတႅမ်ႈပဵၼ်တူဝ်ဢင်းၵိတ်ႉၼႆႉၼေႃႈ။ ပေႃးတႅမ်ႈပဵၼ်တူဝ်ဢင်းၵိတ်ႉၼႆႉ ဢဝ်ၵႂႃႇတိတ်းသႂ်ႇတၢင်းၶၢႆၼႃႇ ၶၢႆလီဝႃႈ ၶၢႆလီၶႃႈ။ ဢၼ်ၼႆႉၵေႃႈ လႆႈႁၼ် ပီႈၼွင်ႉတီႈၼႆႈၼႆႉ ၶဝ်ၶၢႆၼမ်ႉထူဝ်ႇ ၶဝ်ၶၢႆၼမ်ႉထူဝ်ႇ မိူဝ်ႈၵူႈပွၵ်ႈၼႆႉတႄႉ မၼ်းၶၢႆလီ ၶၢႆၼမ်ႉထူဝ်ႇ 1 ဝၼ်းၼႆႉ ၵေႃႈလႆႈငိုၼ်းယူႇဝၼ်း 2000 2000 ပၢႆ ၸိူင်ႉၼႆၵူၺ်းၼႃႇ။ ဢူဝ်ႈ မိူဝ်ႈလဵဝ်ၼႆႉတႄႉ လႆႈၼမ်ၶႃႈ။ မိူဝ်ႈလဵဝ်တႄႉ လႆႈၼမ် ပေႃးဝႃႈႁဵတ်းသတိၵ်ႉၵိူဝ်ႇ ႁႂ်ႈၵႂႃႇတိတ်းသႂ်ႇတီႈထူင် ႁႂ်ႈဢဝ်ၶၢႆၼႃႇ ၶၢႆလီၼႃႇ ၼႆဝႃႈ။ ၼႂ်းတူဝ်ၵၼၼ်းၼႆႉ ၵမ်းၼႆႉ ပေႃႈမႄႈပီႈၼွင်ႉၶဝ် လဵပ်ႈႁဵၼ်းတူၺ်းလႃႈ ၵႃးဢၼ်တီႈၽႃႇၵၼ်ၸွမ်းတၢင်းၼၼ်ႉ ၵႃးၽႃႇၵၼ် လူတ်ႉၽႃႇၵၼ်ၼၼ်ႉ သူၸဝ်ႈသတိတူၺ်းၼမ်ႇပၢတ်ႈၼၼ်ႉလႃႈ ၼႃႇ။ ၼမ်ႇပၢတ်ႈၵႃးဢၼ်တီႈၽႃႇၵၼ် တမ်ၵၼ်ၼၼ်ႉ ၼမ်ႇပၢတ်ႈၵႃး ၼမ်ႇပၢတ်ႈလူတ်ႉၸိူဝ်းၼၼ်ႉ မၼ်းပဵၼ်တူဝ်ဢမ်ႇလီလၢႆလၢႆၶႃႈ။ ပဵၼ်တူဝ်ဢမ်ႇလီၶႃႈ။ 3773 3883 ၼႃႇ။ ပေႃးမီးၸိူင်ႉၼႆၼႆ မၼ်းၵႆႉတမ်ၵၼ်ၼႃႇ။ ၵႃးၵေႃႈၵႆႉတမ်ၵၼ် လူတ်ႉၵေႃႈၵႆႉတမ်ၵၼ်ၼႃႇ။ မၢင်ပွၵ်ႈၵေႃႈ ပေႃးမီးသီႇတူဝ်ၼႆၵေႃႈ 308 ၼႃႇ 307 ၸိူင်ႉၼႆ ၵႆႉတမ်ၵၼ်ၼႃႇ။ သူၸဝ်ႈသဵၼ်ႈၸႃးတႄႉလႃႈ ပေႃးၵႃးလီ မၼ်းၵေႃႈဢမ်ႇပဵၼ်သင်။ ပေႃးၼမ်ႇပၢတ်ႈလီ ပေႃးၼမ်ႇပၢတ်ႈမၼ်းလီၼႆ ၵူၼ်းႁေႃႈလႆႈသတိၵႄႈၼႃႇ။ ဢၼ်ၼႆႉ ၼမ်ႇပၢတ်ႈၵႃးၼေႃႈ။ ၵူၺ်းၵႃႈ ဢၼ်လႆႈသတိလိူဝ်ပိူၼ်ႈတႄႉ ၼမ်ႇပၢတ်ႈပိူဝ်ႇ ၼမ်ႇပၢတ်ႈမိုဝ်းထိုဝ်ၼႆႉၶႃႈ ၼမ်ႇပၢတ်ႈၽူင်းၼႆႉၶႃႈ ၼႃႇ ၼမ်ႇပၢတ်ႈၽူင်းၼႆႉတႄႉ ၵွပ်ႈပိူဝ်ႈဝႃႈ ယူႇၸွမ်းႁဝ်း မိူင်းလႅင်းတေႃႇလပ်းသိင်ႇ မိူင်းလႅင်းတေႃႇလပ်းသိင်ႇ ၼႃႇ လႆႈတူၺ်း လူဝ်ႇလႆႈတူၺ်းတႃႇသေႇၶႃႈ လူဝ်ႇလႆႈတူၺ်းၵူႈၵေႃႉၼႃႇ။ ပေႃးပဵၼ်လွၼ်ႉႁူင်းႁဵၼ်း တိုၵ်ႉႁဵၼ်း တိုၵ်ႉသွၼ်ပိင်ႇၺႃႇၼႆၵေႃႈ ၸႂ်ႉ 145 154 ၼေႃႈ။ သၢမ်တူဝ်ၼႆႉ ႁႂ်ႈၸပ်းၵၼ် ပိၼ်ႈၵႂႃႇပိၼ်ႈမႃးလႆႈယူႇၶႃႈ။ 541 ၼႆၵေႃႈလႆႈ၊ 145 ၼႆၵေႃႈလႆႈ၊ 154 ၼႆၵေႃႈလႆႈၼႃႇ။ ၼႆႉပဵၼ်တႃႇလွၼ်ႉႁူင်းႁဵၼ်း ဢၼ်တိုၵ်ႉႁဵၼ်းပိင်ႇၺႃႇၼႃႇ။ ပေႃးလွၼ်ႇတိုၵ်ႉႁဵၼ်းပိင်ႇၺႃႇၼႆႉ ဢဝ်ၼမ်ႉပၢတ်ႈၽူင်းၸိူဝ်းၼႆႉ သိုဝ်ႉသႂ်ႇပၼ်ၶဝ် ႁႂ်ႈၶဝ်ပဵၼ်ၵူၼ်းလီ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ ထွမ်ႇၵႂၢမ်းၶူးပႃးဢႃႇၸၢၼ်ႇ ထွမ်ႇၵႂၢမ်းသြႃႇ ထွမ်ႇၵႂၢမ်းၵူၼ်းလူင်ၼႃႇ လႆႈၶိုၼ်ႈၸၼ်ႉၵူႈပီၵူႈပီ။ ဢူဝ်ႇၶေႇ ၼေႃႈ။ ပေႃးပဵၼ်တၢင်းႁၵ်ႉၼႆၵေႃႈ ႁႂ်ႈမီး 624426 ၼေႃႈ။ ၽၢႆႇႁႃငိုၼ်းၼႆၵေႃႈ မိူၼ်ၼင်ႇဢၼ်လၢတ်ႈမိူဝ်ႈၵႆႈၼၼ်ႉၼႃႇ၊ တူဝ်ငိုၼ်းဢၼ်လႂ်ၼႆႉ လၢတ်ႈမိူဝ်ႈၵႆႈၼႆႉၼႃႇ တေမီးငိုၼ်းၼမ်မၼ်းၼႃႇ ၼေႃႈ။ ပေႃးမၢႆၽူင်းသထေးၼႆသမ်ႉ 87899 ၼႃႇ၊ 87899 ၼႆႉ သထေးၼႃႇ၊ 82899 ၼႆႉ မၢႆၽူင်းသထေးၼႃႇ၊ ၵူၼ်းမီးငိုၼ်းၼမ်ၼႃႇ။ ဝၼ်းၼႆႉၵေႃႈ လႆႈ 1 ၸူဝ်ႈမူင်းဢႃႉၼေႃႈ။ ပေႃးၼၼ်ၵေႃႈ ႁဝ်းၶႃႈ လိုဝ်ႈႁႂ်ႈၵမ်းၵွၼ်ႇၼေႃႈ၊ လိုဝ်ႈႁႂ်ႈၵမ်း ၵွႆႈႁူပ်ႉၵၼ်ထႅင်ႈ။ ၼႆႉၶဝ်လၢတ်ႈဢွၵ်ႇမႃးဝႃႈ လိုဝ်ႈၵမ်းၼိုင်ႈၼႆၶႃႈၼေႃႈ။ လိုဝ်ႈၵမ်းၼိုင်ႈၶႃႈၼေႃႈ။ ၵွႆႈႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။